ပၼ်ၸႂ်ဝႃႈ။ ၸႂ်ႁဝ်းၼႆႉ ပေႃးႁဝ်းဢမ်ႇလုမ်းလႃး ဢမ်ႇပွတ်ႇ ဢမ်ႇသုၵ်ႈ ဢမ်ႇသီ ပေႃးၼႆ ၶႂ်ႈလေႃးၽ ၶႂ်ႈတေႃးသ ၶႂ်ႈမေႃးႁ ဢမ်ႇၶေႃႈဢႃႈ၊ ၶႂ်ႈမႃႇၼ ၶႂ်ႈဢိတ်ႉသႃႇ ၶႂ်ႈမိတ်ႉသရိယ ဢမ်ႇၶေႃႈဢႃႈ။ ၵွပ်ႈပိူဝ်ႈၼႆလႄႈ လုမ်းလႃးတူဝ်ၼႆႉ မီးၵႃႈၶၼ်ၼႃႇၼႆ မီးယူႇ ၵႃႈၶၼ်ၼႂ်းမိူင်းၵူၼ်းၼႆႉ။ ပေႃးႁဝ်းလုမ်းလႃးၸႂ်ႁဝ်း ပေႃးၼႆ ၶႅၼ်းမီးၵႃႈၶၼ် တင်းၸူဝ်ႈတင်းၸၢတ်ႈ ဢမ်ႇမီးဢႃႈ။ ၶႅၼ်းမီးၵႃႈၶၼ် ၵွပ်ႈပိူဝ်ႈၼႆလႄႈ လီလႆႈလုမ်းလႃးၸႂ်ႁဝ်းၼမ်ၼမ် ၼႆဝႃႈ ၽြႃးပဵၼ်ၸဝ်ႈဝႃႈ။ လီလႆႈႁဵတ်းႁိုဝ်လုမ်းလႃး။ ပေႃးၶႂ်ႈလုမ်းလႃးၸႂ်ႁဝ်းၼမ်ၼမ် ပေႃးၼႆ မၢႆၼိုင်ႈ ႁဝ်းတေလႆႈဢဝ်ပႄႉလေႃးၽ၊ တေလႆႈဢဝ်ပႄႉသင်။ မၢႆသွင် ႁဝ်းတေလႆႈဢဝ်ပႄႉတေႃးသ၊ မၢႆသၢမ် ႁဝ်းတေလႆႈဢဝ်ပႄႉမေႃးႁ။ ၸွင်ႇၸႂ်ႈ ဢမ်ႇၸႂ်ႈ။ ပိူင်လူင်မၼ်းတႄႉၵေႃႈ လူဝ်ႇလႆႈဢဝ်ပႄႉၸႂ်တၢင်းၶၢၼ်ႉၼၼ်ႉၼႃႇ။ ၸႂ်သင်ၵေႃႈ ပေႃးႁဝ်းဢမ်ႇဢဝ်ပႄႉၸႂ်ၶၢၼ်ႉလႆႈ ပေႃးၼႆတႄႉ ၵၢၼ်လီၵုသူဝ်ႇ လွင်ႈသင်ၵေႃႈယဝ်ႉ ၸွင်ႇတေပဵၼ်ႁဵတ်းလႆႈ၊ ဢမ်ႇပဵၼ်ႁဵတ်းလႆႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ယဝ်ႉ ၵမ်းၼႆႉ ၵူၼ်းႁဝ်း ႁၢမ်ႈယူႇလူင်တူဝ်လိုမ်းၶိင်း။ မိူဝ်ႈႁဝ်းယူႇလီၵိၼ်ဝၢၼ် ၼႃႈၵၢၼ်ႁဝ်း ၶိုၵ်ႉၶႅမ်ႉယူႇတႄႉၵေႃႈ မၢင်ၸိူဝ်း ဢမ်ႇၶုၵ်းၸႂ်လႆႈ ၽြႃး တြႃး သင်ႇၶႃႇ သြႃႇ ဢူႈမႄႈ။ ပေႃးယူႇလီၵိၼ်ဝၢၼ် ၼႃႈၵၢၼ်ပဵၼ်မႃး ၵမ်းၼႆႉ ၽူဝ်မေးၽိတ်းၵၼ် မေႃးၵၼ် ၵမ်းၼႆႉ လႅၼ်ႈႁႃႁိူၼ်းသြႃႇပေႇတၢင်ႇ ႁိူၼ်းႁွင်ႇႁိူၼ်းၸၢၼ်း မၢင်ၸိူဝ်း လႅၼ်ႈႁႃပေႇတၢင်ႇၶဝ်ယဝ်ႉ ပေႇတၢင်ႇၶဝ်သမ်ႉဝႃႈ လူႇလႄႈ ၶဝ်ႈ 49 ၵမ်း၊ မၢၵ်ႇ 49 ႁူၺ်ႇ၊ ၼမ်ႉ 49 ၵွၵ်း၊ တဵၼ်း 49 လႅမ်ႈ၊ တဵၼ်းႁွမ် 49 လႅမ်ႈၼႆ ႁဝ်းၵေႃႈမႃးလူႇ ၸွင်ႇမီးဢမ်ႇမီး။ ႁဝ်းလႅၼ်ႈၵႂႃႇၸူးၽႂ်ၵေႃႈယဝ်ႉ ၸွင်ႇပိူၼ်ႈၸႂ်ႉႁဝ်းႁဵတ်းဢၵုသူဝ်ႇ၊ ဢမ်ႇၸႂ်ႈႁဵတ်း၊ ၸႂ်ႉႁဵတ်းၵၢၼ်ၵုသူဝ်ႇဢႃႈ ဢၵုသူဝ်ႇဢႃႈ။ ၸႂ်ႉႁဵတ်းၵၢၼ်ၵုသူဝ်ႇၵူၺ်းၼႃႇ။ မၼ်းပွင်ႇဝႃႈ ၵၢၼ်လီၵုသူဝ်ႇႁဝ်း ၸၢတ်ႈၵွၼ်ႇဝၼ်းလင်လႄႈ ၸၢတ်ႈၼႆႉႁဝ်းႁဵတ်းၼႆႉ မၼ်းပႆႇၽဵင်ႇၵၼ်။ ၸၢတ်ႈၵွၼ်ႇဝၼ်းလင် ဢၼ်ႁဝ်းႁဵတ်းၼၼ်ႉ ႁႅင်းမၼ်းၶႂ်ႈဢူၼ်ႈ၊ ယႃႇပေပၼ်မၼ်းဢူၼ်ႈ၊ သႂ်ႇပၼ် ထႅမ်ပၼ်ၶိုၼ်းႁႅင်းမၼ်းထႅင်ႈလႄႈၼႆ မၼ်းမိူၼ်ႁူင်းၾႆးဝိၼ်ၼႃႇ။ ႁူင်းၾႆးဝိၼ်ၼႆႉ ပေႃးဝႃႈႁႅင်းၼႂ်းမၼ်းသဵင်ႈယဝ်ႉၼႆ မၼ်းတေၶိုၼ်ႈဢႃႈ မၼ်းတေလူင်းဢႃႈ။ ၵွပ်ႈပိူဝ်ႈၼႆ ႁဝ်းပဵၼ်ၵူၼ်းမႃးၵေႃႈ တွၼ်ႈၼၼ်ႉၼႃႇဝႃႈ ၵၢၼ်ၵုသူဝ်ႇႁဝ်းၼႆႉ ၸွင်ႇလီပၼ်ဢူၼ်ႈ၊ ယႃႇပေပၼ်မၼ်းဢူၼ်ႈ၊ လူဝ်ႇထႅမ်ပၼ်ၵူႈဝၼ်းၵူႈဝၼ်းၼႃႇ။ တီႈဢေႇမၼ်း ၽြႃးၼႆႉ ၼိုင်ႈဝၼ်း ႁဝ်းလူဝ်ႇလႆႈလူႇပၼ်ယူႇယဝ်ႉ၊ သွမ်ႈၼိုင်ႈပွၵ်ႈ